ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 8 4 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၵူႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉႁဝ်းၶဝ်ၵႂႃႇ လွင်ႈဢၼ်ဝႃႈ လွင်ႈဢၼ်ဝႃႈ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵွႆးၵွႆးၽတ်းႁေႃးၵႂႃႇပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၵၼ်ၵႂႃႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ် ၼႆႉၶႃႈၼေႃႈ။ တေၵဵပ်းဢဝ်ၽၢႆႇဢဝ်ၼႃႈ ၼႂ်းၸုမ်းၶူဝ်းၶဵဝ်ၶဝ် ဢမ်ႇဝႃႈၽၢႆႇၸုမ်းၼၢင်းယိင်း လႄႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ပဵၼ်ၽူႈၸၢႆးၵေႃႈလီ ၼႆႉၶႃႈၼေႃႈ။ ၽၢႆႇဢဝ်ၼႃႈဢဝ်တႃၼႆႉ ၵတ်ႉၶႅၼ်ႇတႄႉတႄႉဝႃႈဝႃႈ ၼႆႉၶႃႈၼေႃႈ။ ၶႃႈႁဝ်းတေမႃးၽတ်းႁေႃးၼႄ ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ မုၵ်ႉၸုမ်းၼၢင်းယိင်း ပႃႇတီႇမႂ်ႇသုင်ၸိုင်ႈတႆး ၼႆႉၶႃႈဝႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈၶႅမ်ႉလႅပ်ႈဝႆႉ ၸိုဝ်ႈသဵင်တႄႉ။ ၵူၺ်းၵႃႈ ၵမ်းၼႆႉ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉႁဝ်းၵေႃႈၵႂႃႇ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဝၼ်းထီႉ 4 4 လိူၼ် ပီ 2025 မုၵ်ႉၸုမ်းၼၢင်းယိင်း ၼႆႉၶႃႈၼေႃႈ ပႃႇတီႇမႂ်ႇသုင်ၸိုင်ႈတႆး လႆႈၸွႆႈထႅမ် လႆႈၸွႆႈထႅမ် ပီႈၼွင်ႉဢၼ်ၺႃးၽေး ဢိင်ႇသၼ်ႇ ၼႂ်းမိူင်းတႆးၼၼ်ႉ တႃႇသၢင်ႈငိုၼ်း 257 သႅၼ် ယူႇၶႃႈ။ ယွၼ်းသူးႁႂ်ႈၵူႈၸဝ်ႈၵူႈၵေႃႉ လွတ်ႈၽေးၶဵၼ် ၵူႈလွင်ႈ ၵူႈၶၢဝ်းယၢမ်းသေၵမ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းတေမႃးၽတ်းႁေႃးၼႄဢိတ်းၼိုင်ႈၶႃႈၼေႃႈ။ ဢမ်ႇဝႃႈၽၢႆႇၸုမ်းၼၢင်းယိင်း ဢမ်ႇဝႃႈၽၢႆႇတပ်ႉသိုၵ်း လွင်ႈၽၢႆႇတႅမ်ႈတၢင်ႇ ဢဝ်ၼႃႈဢဝ်တႃၼၼ်ႉၼႆႉ ၼႂ်းမုၵ်ႉၸုမ်းၶဝ်ၼႆႉ ၵတ်ႉၶႅၼ်ႇၵူႈၽၢႆႇၶႃႈၼႃႇ။ ၽၢႆႇၼၢင်းယိင်းၵေႃႈၵတ်ႉၶႅၼ်ႇ ၽၢႆႇၵူၼ်းသိုၵ်းဢၼ်မေႃလႅၼ်ပႅတ်ႉ လႄႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉၵေႃႈ ၵတ်ႉၶႅၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်တီႈၶဝ်ႁဵတ်းလႄႈ တႅမ်ႈတၢင်ႇၸိူဝ်းၼႆႉ ပေႃးၼႆၸိုင် ပေႃးဝႃႈပဵၼ်မုၵ်ႉၸုမ်းၼၢင်းယိင်း ဢၼ်ယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၸႅတ်ႈၸၢင်ႇ ပေႃးၼႆၸိုင် တေလႆႈႁူႉလွင်ႈၽၢႆႇၶွၼ်ႇ ၽၢႆႇၵဵပ်းသိုၵ်း ၽၢႆႇၵူၼ်းမိူင်း လႄႈသင်။ ၵွပ်ႈၼၼ်လႄႈ ယွၼ်းႁႂ်ႈသူၸဝ်ႈ ပေႃးၶႂ်ႈဢဝ်ၼႃႈဢဝ်တႃၸိူင်ႉၼၼ်ၼႆ ၽၢၵ်ႇပၼ်သူၸဝ်ႈ ၸုမ်းၼၢင်းယိင်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ လၢတ်ႈပၼ်မုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်မိပ်ႇငႅၼ်းတဵၵ်းတဵင် ပေႃႈမႄႈပီႈၼွင်ႉၶႃႈ တင်းမိူင်းၵိုင်လႄႈ လၢႆးၶႃႈ တင်းၵျွၵ်ႉၵူႇဢၢင်ႇတေႃႇၸိူဝ်းၼႆႉ ဢိတ်းၼိုင်ႈၸွင်ႇလႆႈၶႃႈ။ လူတ်းယွၼ်ႇလွင်ႈၶီႇၼဵၵ်းတဵၵ်းတဵင် လူတ်းယွၼ်ႇလွင်ႈပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်း ဢမ်ႇမီးတၢင်းၽိတ်း ၸိူဝ်းၼႆႉလႄႈသင်ၼႆ ၶႃႈႁဝ်းၸၢႆးဝၼ်း ၶႂ်ႈပဵၼ်တူဝ်တၢင် တၢင်တူဝ်ၵူၼ်းမိူင်းသေ ဢွၵ်ႇမႃးတုၵ်းယွၼ်းပၼ် ၸုမ်းၼၢင်းယိင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁႂ်ႈတုၵ်းယွၼ်းပၼ်ၽၢႆႇၵူၼ်းလူင် ဢၼ်ၸိုဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁိုဝ် သိုၵ်းၶူဝ်းၶဵဝ်ၺႃးမေးၼၼ်ႉ ဢိတ်းၼိုင်ႈၶႃႈ ၸွင်ႇလႆႈၶႃႈႁိုဝ်ၼႆ ၶႃႈႁဝ်းၵေႃႈ တေယွၼ်းဢဝ်မႃးတၢင်ႇလၢတ်ႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ပႆႇယဝ်ႉပႆႇယႃႇၶႃႈ။ ၵမ်းၼႆႉ ၶၢဝ်ႇဢွၵ်ႇၵႂႃႇၵူႈတီႈၵူႈတၢင်း မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉၵေႃႈ သမ်ႉဢွၵ်ႇမႃးၸွမ်းၵႄႈတူဝ်ဝႃႈ ၸိူင်ႉၼၼ်ဢိူဝ်ႈ ၸိူင်ႉၼႆ ပၼ်ၸုမ်းမုၵ်ႉၸုမ်း ဢၼ်မိူၵ်ႈလိူင်ႇႁဵတ်းႁၢႆႉတေႃႇၵူၼ်းမိူင်းႁဝ်းၶႃႈ ယူႇတိၵ်းတိၵ်းၼၼ်ႉၼႆၸိုင် ၶႃႈႁဝ်းၶႂ်ႈႁူႉႁဵတ်းၵႄႈဝႃႈ သူၸဝ်ႈတေဢဝ်ၼႃႈဢဝ်တႃၼၼ်ႉ လွင်ႈသင်၊ တေဢဝ်ၼႃႈဢဝ်တႃၼၼ်ႉ ဝႆႉပၼ်ပုၼ်ႈတႃႇၽႂ်၊ ယဝ်ႉဢဝ်ၼႃႈဢဝ်တႃၼၼ်ႉ တေၶၢႆၵိၼ်ၽႅၼ်ႇလိၼ်တႆး တင်းမူတ်းတင်းသဵင်ႈၶႃႈၼႆ ၶိုၼ်းလၢတ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ႁႂ်ႈပေႃးတႅၵ်ႇလႅင်းဢိတ်းၼိုင်ႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ဢၼ်ပဵၼ်ဝၢၼ်ႈပီႈၼွင်ႉလွႆၼၼ်ႉ ဢမ်ႇႁတ်းၵႂႃႇတႄႇတွင်ႉ ဢမ်ႇႁတ်းၵႂႃႇတုမ်ႉတိူဝ်ႉ။ ဢၼ်ၼႆႉလႆႈပွင်ႇဝႃႈ ဢၼ်သူႁတ်းႁၢႆႉလႄႈ ဢၼ်သူမိူၵ်ႈတေႃႇယူႇၼႂ်းဝၼ်းမိူဝ်ႈၼႆႉ ပဵၼ်ပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းတႆးႁဝ်းၵူၺ်း။ ပေႃးဝႃႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ပေႃးၼႆၸိုင် ၸုမ်းၼႆႉပဵၼ်ၸုမ်း ဢၢႆႈၺႃးမေး ဢၢႆႈၽူႈမေး ဢၢႆႈဢမ်ႇႁတ်းတိုၵ်း ဢမ်ႇႁတ်းယိုဝ်းၽူႈလႂ် လိူဝ်သေႁဵတ်းမိူၵ်ႈတေႃႇၸုမ်းသင်ႇၶႃႇၸဝ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်း။ မိူၼ်ၸိူင်ႉၼင်ႇ ၸုမ်းသိုၵ်းၶူဝ်းလၢႆးၵေႃႈ ဢမ်ႇႁတ်းတေႃႇသူႈတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝႃႉ UWSA သႂ်ႇသိူဝ်ႈၶူဝ်းသိုၵ်းၶဝ် မႃးတဵၵ်းတဵင် ဢမ်ႇမေႃလၢတ်ႈၵႂၢမ်းတႆး ယူႇၼႂ်းၸႄႈဝဵင်းမိူင်းၵိုင်ၼႆႉ မီးတင်းၼမ်တင်းလၢႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶိင်းသႅင်ဝႃႉ ၸႂ်ႉဢႃႇၼႃႇသိုၵ်း တႃႇတေၵူတ်ႇလၢင်ႉၽဵဝ်ႈမူၺ်ႉၸုမ်းပီႈၼွင်ႉ ၸိူဝ်ႉၶိူဝ်းၸုမ်းၶူဝ်းလၢႆးဢၼ်ဝႃႈၼၼ်ႉ ဢၢႆႈလွႆၶေႃၵေႃႈ ဢွၵ်ႇမႃးသပ်းလႅင်း တႅတ်ႈတႅတ်ႈတေႃးတေႃးယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉမိူင်းၵိုင်ၶဝ် ၶဝ်ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆးၼၼ်ႉ ဢမ်ႇတၼ်းလႆႈၶူဝ်းလဵင်း ဢမ်ႇတၼ်းလႆႈၶူဝ်းႁိူၼ်းသင်သေလႄႈ ဢဝ်တူဝ်လွတ်ႈ ဢဝ်တူဝ်လွတ်ႈ သိုဝ်ႈၽႂ်တၼ်းမၼ်း။ ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇဝႃႈ လႆႈႁၼ်လွင်ႈတႅၵ်ႇလႅင်း ဢၼ်ၸုမ်းၶူဝ်းၶဵဝ်ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ ပီႈၼွင်ႉႁဝ်းၶဝ် ဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပီႈၼွင်ႉႁဝ်းၶဝ် ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈၶဝ်ႁဵတ်းယူႇၼႆႉ ဢမ်ႇၸႂ်ႈၵၢၼ်တႆးၶႃႈ။ ၵၢၼ်ၶၢႆၵိၼ်ၽႅၼ်ႇလိၼ်တႆး ၵၢၼ်ၶၢႆၵိၼ်ၸိူဝ်ႉၸၢတ်ႈတႆး ၵၢၼ်ၶၢႆၵိၼ်ႁူဝ်ၵူၼ်းမိူင်းတႆး ၵၢၼ်ၶၢႆၵိၼ်ၼမ်ႉလိၼ်ႁိၼ်ၽႃမိူင်းတႆးၶႃႈဢေႃႈ။ ဢမ်ႇၸႂ်ႈတႃႇတေႁဵတ်းသိုၵ်း ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆၼႆ သမ်ႉတေၽိတ်းၸႂ်ၶႃႈ။ လၢတ်ႈလွင်ႈတႄႉၽွင်ႈလႄႈ ဢၢႆႈလွႆၶေႃ မိူၼ်ၸိူင်ႉႁိုဝ်လႃႇ ဢၼ်ဢမ်ႇလၢတ်ႈလွင်ႈတႄႉၼၼ်ႉ ပွၵ်ႈၼႆႉ ဢၼ်လႆႈၺႃးၵႃးၽႃႇၼၼ်ႉ ပဵၼ်ပွၵ်ႈတွၼ်ႈသွၼ်။ ပေႃးပွၵ်ႈဢွၼ် ပဵၼ်တွၼ်ႈသွၼ် ပေႃးပွၵ်ႈဢွၼ်တၢင်းသုတ်းတႄႉ ႁၼ်ဝူၼ်ႉဝႃႈ တေပဵၼ်လွင်ႈဢၼ် ဢႃႇသၢၵ်ႈသၢႆၸႂ်မၼ်းၼၼ်ႉ တေသုတ်းလူင်းတီႈၼၼ်ႈ။ ၵွပ်ႈသင်လႄႈ ဢၼ်မႂ်းလႆႈၽႃႇၺႃးၼၼ်ႉ လိူဝ်သေၸိုဝ်ႈၽဵတ်ႉမၼ်းဝႃႈ ၸေႃးမွင်ႇလုင်းမႆ ဢၢႆႈငိူဝ်ႈငႃႈၼၼ်ႉ ဢမ်ႇမီးၽႂ်ဢီးလူမႂ်းၼႃႇ။ ၶဝ်ႈၵႂႃႇတူၺ်းၼႂ်းၶွမ်းမႅၼ်ႉမႂ်းၼႆႉတႄႉ မီးတႄႉၵူၼ်းႁႂ်ႈမႂ်းတၢႆလၢႆလၢႆ ယဝ်ႉၵေႃႈ ႁႂ်ႈမီး သင်ဝႃႈမႂ်းတၢႆၵႂႃႇၼႆ ပိူၼ်ႈတေမိူဝ်းပၼ်သူၵေႃႉဢၼ် လူတ်ႉၵႃးၽႃႇၺႃးမႂ်းၼၼ်ႉၼႆ မႂ်းတၢၼ်ႇလီပွင်ႇၸႂ်ယဝ်ႉၼႃႇ ဢၢႆႈလွႆၶေႃ။ ဢၼ်မႂ်းႁွင်ႉၵဝ်မိူဝ်း ဢၼ်ဝႃႈၼၼ်ႉ ၵဝ်ဢမ်ႇမိူဝ်း ၵဝ်ၵေႃႈႁၼ်ၸႅင်ႈလႅင်းယဝ်ႉ။ ၵူၺ်းၵႃႈ ဢၼ်မႂ်းမိူဝ်းယူႇၼၼ်ႉၼႆႉ မႂ်းဢဝ်တူဝ်မႂ်းလွတ်ႈလႄႈ တႃႇတေလႆႈမီးၶဝ်ႈသႂ်ႇတွင်ႉ သႂ်ႇသူပ်းမႂ်းၵႂႃႇဝၼ်းဝၼ်းၸိူင်ႉၼၼ်ၵူၺ်း။ ၵဝ်ၶႃႈဢမ်ႇၸႂ်ႈၵူၼ်းၸိူင်ႉၼၼ် တေလၢတ်ႈၼႄမႂ်းႁေၼႃႇ။ ၼႂ်းဝၼ်းမိူဝ်ႈၼႆႉ တႃႇတေႁႂ်ႈၵူၼ်းမိူင်းႁၼ်လီလႄႈ ၵမ်ႉထႅမ်မႂ်းၼၼ်ႉ မၼ်းၽိတ်းႁႅင်းၼႃႇယဝ်ႉ၊ မၼ်းၽိတ်းၵႂႃႇၵႆၼႃႇယဝ်ႉ၊ မၼ်းၵႂႃႇၵႆၼႃႇယဝ်ႉ။ ၼႂ်းဝၼ်းမိူဝ်ႈမၼ်းၵႂႃႇၵႆယဝ်ႉၼႆ တႃႇတေၶိုၼ်းမႃးၵႄႈလိတ်ႈလႄႈမူၼ်ႉမႄးၼၼ်ႉ မႂ်းထိူင်းၼႃႇယဝ်ႉ၊ မၼ်းဢမ်ႇတၼ်းယဝ်ႉ။ ဢၢႆႈလွႆၶေႃ တေလၢတ်ႈၼႄမႂ်း၊ ဢဝ်ၵုသူဝ်ႇမၼ်းၵေႃႈလႆႈ၊ ၵဝ်သွၼ်ပၼ်မႂ်းၵေႃႈလႆႈ၊ ၵွပ်ႈပိူဝ်ႈဝႃႈ မႂ်းဢမ်ႇမီးပေႃႈသွၼ်ၼေႃႈ။ ၵဝ်ၼႆႉ မႂ်းမၢတ်ႈပိူၼ်ႈပေႃႈမႂ်းၵေႃႉၼိုင်ႈၵေႃႈလႆႈ တေသွၼ်ၼႄမႂ်း။ လွင်ႈၵၢၼ်သိုၵ်းၵၢၼ်မိူင်းၼႆႉ ပိူၼ်ႈဢဝ်ၸွမ်းၸီးၵၢၼ်း၊ ပိူၼ်ႈဢဝ်လွင်ႈမၢၼ်ႇမႅၼ်ႈ၊ ပိူၼ်ႈဢဝ်လွင်ႈသိုဝ်ႈသႂ်ၼႃႇ၊ ပိူၼ်ႈဢဝ်လွင်ႈသိုဝ်ႈသႂ် ပိူၼ်ႈဢဝ်လွင်ႈမၢၼ်ႇမႅၼ်ႈၼႆႉ။ ဢမ်ႇၸႂ်ႈဝႃႈ လပ်းႁူလပ်းတႃ လၢတ်ႈၶိုၼ်ႈၽႃႉၶိုၼ်ႈမွၵ်ႇ လၢတ်ႈဢမ်ႇမီးၼမ်ႉမီးတူဝ် လၢတ်ႈဢမ်ႇႁူႉတီႈၵႂႃႇတီႈမႃး လၢတ်ႈဢမ်ႇႁူႉတီႈပွင်ႇမၼ်း ၸိူင်ႉၼႆၼႆႉ ယႃႇပေဝႃႈ ၵၢၼ်ႁၢင်ႈႁႅၼ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵၢၼ်ႁၢင်ႈႁႅၼ်း တႃႇတေၶဝ်ႈတိုၵ်းႁိုဝ် ၵၢၼ်တႃႇတေႁဵတ်းသိုၵ်း ဢဝ်ဝၢၼ်ႈဢဝ်မိူင်းၼႆႉ ပိူၼ်ႈဢမ်ႇလႆႈမိူၵ်ႈလိူင်ႇတေႃႇၵူၼ်းမိူင်း မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် တွင်းမႂ်းႁူႉတီႈပွင်ႇမၼ်း။ ပေႃးမႂ်းဢမ်ႇႁူႉတီႈပွင်ႇမၼ်းၼႆ မႃးၼင်ႈပၢၵ်ႇၼႃႈၵဝ်ႁိုဝ် ဢမ်ႇၼၼ် မႂ်းယွၼ်းၵၼ်ႇတေႃးၵဝ်လႄႈ ၵဝ်တေသွၼ်ပၼ်မႂ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸိူဝ်းၼႆႉ။ ၵဝ်ဢမ်ႇမီးၵွင်ႈ ၵဝ်ဢမ်ႇယၢမ်ႈယိုဝ်းသိုၵ်း ၵဝ်ဢမ်ႇၶဝ်ႈပၢင်တိုၵ်း ၵဝ်ဢမ်ႇယၢမ်ႈမီးၵွင်ႈ။ ၵူၺ်းၵႃႈ ဢၼ်မႂ်းဢဝ်ဢွၵ်ႇမႃးပျႃးၼႄၵူၼ်းတင်းၼမ်ၼၼ်ႉ မႂ်းပွင်ႇဝႃႈ ၼင်ၵႂၢႆးႁႅင်ႈ ဢမ်ႇတွၼ်ႉၺႃးၼမ်ႉမၼ်းလိူတ်ႇၼႆႉ ပေႃးမၼ်းၺႃးၼမ်ႉမၼ်းဢိတ်းၼိုင်ႈၵူၺ်း ၼမ်ႉမၼ်းၼႆႉ တမ်ႈပႆႇလိူတ်ႇႁႅင်းၼႆႉ မၼ်းပေႃးပွင်းဢုင်ႇၶုင်ႇ မၼ်းၶႂ်ႈပွင်းၼႃႇယဝ်ႉၼႃႇ ၸွင်ႇမႂ်းႁၼ်ႁိုဝ်။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈယူႇ ၼႂ်းဝၼ်းမိူဝ်ႈၼႆႉၼႆႉ ၵဝ်ၶႃႈသႄႉၼႄးၸုမ်းၶူဝ်းၶဵဝ်ၵေႃႈၸႂ်ႈယူႇၶႃႈ။ ၵူၺ်းၵႃႈ ဢၼ်လၢတ်ႈသႄႉၼႄးၵႂႃႇၼႂ်းၼႆႉ လွင်ႈလူတ်းယွမ်း လွင်ႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းဝႃႈၼႆႉ ပဵၼ်ၸႂ်သိုၵ်းၶူဝ်းလၢႆးလႄႈ ပဵၼ်ပီႈၼွင်ႉသိုၵ်းၶူဝ်းလၢႆး တႃႇတေၽဵဝ်ႈငူၺ်ႉၵူတ်ႇလၢင်ႉၵၼ် ႁဵတ်းၼႆယူႇတိၵ်းတိၵ်းၼၼ်ႉၼႆႉ ပေႃးဢမ်ႇမီးလွင်ႈမူၼ်ႉမႄးၸိူဝ်းၼႆႉ ၵဝ်ၶႃႈပဵၼ်ၵူၼ်းမိူင်းၵေႃႉၼိုင်ႈ ၵဝ်ၶႃႈတိုၼ်းဢမ်ႇယွမ်းႁပ်ႉလႆႈၶႃႈၼႃႇ၊ ၵဝ်ၶႃႈတိုၼ်းဢမ်ႇယွမ်းႁပ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ဝႃႈၸိူင်ႉႁိုဝ်လႃႇ တူၺ်းၽၢႆႇၶၢဝ်ႇ ဢၼ်ၸိုဝ်ႈဝႃႈ ဢၼ်ၽဵတ်ႉဝႃႈ TAI ၼႆႉၶႃႈၼေႃႈ၊ NEW ၼႆႉ မၼ်းပွင်ႇဝႃႈဢီႈသင်။ ပေႃးၵဝ်ယင်းတိုၵ်ႉမီးသၢႆၸႂ်ယူႇၸိုင် တပ်ႉလူမ်းမိူင်းထႆး လႄႈ ၸုမ်းၸူၼ် RC သူၵေႃႈၶႂ်ႈၶိုင်လွၵ်းလၢႆးလႂ် လၢႆးလိင်ႉလႅၼ်မၢပ်ႇၼႄး ၸိူင်ႉႁိုဝ်ၵေႃႈယဝ်ႉ ၵဝ်ဢမ်ႇမီးဝၼ်းတေၸၢၼ်ႈၸင်း ၵွင်လင်ပႅတ်ႈ ၸုမ်းဢၼ်ၵဝ်ႁၵ်ႉၼႆႉလႆႈ။ သူသႄႉၵႃႈႁိုဝ်ၵေႃႈ ၵဝ်ၶႅၼ်းႁၵ်ႉၸုမ်းၼႆႉ ၵႃႈၼၼ်ႉ။ ယဝ်ႉ သူယူႇမိူင်းပိူၼ်ႈသေ လႃႈလီႈႁဝ်ႇႁွၼ်ၼိူဝ်လူမ်းၵေႃႈ ၵဝ်တေၵေႃႇသၢင်ႈလွင်ႈတႄႉ ၼႂ်းပိုၼ်ႉတီႈ ၼႄသူၵူၺ်းဢေႃႈၶႃႈ။ ယိၼ်းၸူမ်းၶႃႈၼႃႈ။ ဢၼ်တီႈမႂ်းၵေႃႇသၢင်ႈပိုၼ်ႉတီႈ ၼႂ်းၼႃႈတီႈပိုၼ်ႉတီႈၼၼ်ႉၼႆႉ လႆႈႁၼ်တႅၵ်ႇလႅင်းယဝ်ႉ။ မႂ်းဢမ်ႇတွင်ႈဢွၵ်ႇမႃးတႅမ်ႈတၢင်ႇၸိူင်ႉၼႆၵေႃႈ ပိူၼ်ႈႁူႉႁၼ်မူတ်းယဝ်ႉၼႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ၼႂ်းၸႄႈဝဵင်းလၢႆးၶႃႈ ၼႂ်းၸႄႈဝဵင်းမိူင်းၵိုင် လႄႈ ၸႄႈဝဵင်းလၢႆးၶႃႈ ဢၼ်ပဵၼ်ၼႃႈတီႈ ပျီႇသူႉၸိတ်ႉၶဝ်ယူႇဝႆႉၼၼ်ႉ ဢၢႆႈၸုမ်းၶီႈၶႃႈ သိုၵ်းဝႃႉ UWSA ဢၼ်ၸိုဝ်ႈဝႃႈ မႅင်းမူၼ်းၶဵဝ် ပႂ်ႉတွမ်ၶီႈၼၼ်ႉ ႁဵတ်းလီတေႃႇၵူၼ်းမိူင်းၸိူင်ႉႁိုဝ်ၶႃႈ။ ဢၼ်တီႈသူဢဝ်ၸုမ်းၵျႃႇၽႅၼ်ႉ ၵႂႃႇသွၼ်ႈသိူင်ႇသိမ်းဝႆႉၼၼ်ႉ မၢၼ်ႈဢမ်ႇႁူႉဢမ်ႇၸႂ်ႈ ၵူၺ်းၵႃႈ မၢၼ်ႈတင်းသူ မႅင်ႇၵၼ်ၵိၼ်ငိုၼ်းၶႄႇၵျႃႇၽႅၼ်ႉၼၼ်ႉႁေ ဢဝ်ၵႂႃႇသွၼ်ႈဝႆႉ တီႈဝၢၼ်ႈၸွၵ်ႉ တီႈဝၢၼ်ႈၸွၵ်ႉ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်ၼႆႉ ဢမ်ႇၸႂ်ႈႁိုဝ်လႃႇ။ ၸုမ်းၵျႃႇၽႅၼ်ႉၼႆႉ ႁဵတ်းတႄႉႁဵတ်းဝႃႈ ယူႇၵႂႃႇၶၢဝ်းတၢင်း လိူၼ်သွင်လိူၼ်ၼႆႉ ႁဵတ်းဢၼ်ၶႅမ်ႉဢၼ်ငၢမ်းလၢႆလၢႆ ယူႇၵႂႃႇယူႇမႃး ၵႂႃႇၺွပ်းဢဝ်ၵူၼ်းမႃး မိူၼ်ၸိူင်ႉၼင်ႇဝူဝ်းၼင်ႇၵႂၢႆး ဢဝ်သႂ်ႇၵႃး ပိၵ်ႉၽၵ်းတူ တေႃႇတႄႉမီးႁူးလူမ်းၵူၺ်း။ ၵမ်းၼႆႉ ဢဝ်မႃးလူင်းမႃး မႃးဢဝ်လူင်းၵႃးၼၼ်ႉ ပိၵ်ႉႁူပိၵ်ႉတႃလႄႈ မတ်ႉပဵၼ်သွႆႈပဵၼ်သွႆႈၼၼ်ႉ ၼႂ်းပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ လႆႈႁူႉႁၼ်ၸွမ်း လွင်ႈမိူၵ်ႈလိူင်ႇ ၸုမ်းၵျႃႇၽႅၼ်ႉၼၼ်ႉလႄႈ ၸုမ်းၶၢဝ်ႇ ဢၼ်တီႈၽၢႆႇမိူင်းၶႄႇၶဝ်ၵေႃႈ လၢတ်ႈတႅတ်ႈတေႃးဝႃႈ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ မီးၸုမ်းၵျႃႇၽႅၼ်ႉ ပေႃးၸွတ်ႇတူဝ်ႈၵႂႃႇသဵင်ႈၼႆ။ ဢၼ်ၼႆႉ ပွင်ႇဝႃႈ ဝႃႉ UWSA ၵေႃႈႁူႉၶႃႈ။ ဢၼ်ဢဝ်ႁူမ်ႇလူမ်ႈမၼ်း ၸုမ်းၵျႃႇၽႅၼ်ႉၼႃႇ ဢၼ်မီးဝႆႉတီႈဝၢၼ်ႈၸွၵ်ႉ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်ၼႆႉ ဢၼ်ၼႆႉသင်ဝႃႈ လၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်းၶႃႈၼေႃႈ။ ဢၼ်တီႈဢိူင်ႇမၼ်းၼႆႉ ၵဝ်ၶႃႈၵေႃႈဢမ်ႇပေႃးတွင်းလီလီၼႆၶႃႈၼေႃႈ။ ၵဝ်ၶႃႈၵေႃႈဢမ်ႇပေႃးတွင်းလီလီၼႆ တီႈဝၢၼ်ႈၸွၵ်ႉ ဢၼ်ဝႃႈၼႆႉ ၸုမ်းၵျႃႇၽႅၼ်ႉၶဝ် ၵႂႃႇတင်ႈႁူင်းမေႃလႅၼ်ၶဝ် တီႈၼၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်တီႈယၢႆႉဢဝ်တီႈဝၢၼ်ႈပၢင်ႇ လၢႆးၶႃႈ ၵႂႃႇဝႆႉတီႈဝၢၼ်ႈၸွၵ်ႉ ဢိူင်ႇမိူင်းၶုၼ်ၼၼ်ႉ ပဵၼ်ၸုမ်းၵျႃႇၽႅၼ်ႉ ဢၼ်လုၵ်ႉတီႈလဝ်ႉၵႆႇသေ လူင်းမႃးတင်ႈဝႆႉတီႈၼႂ်းၸႄႈဝဵင်းလၢႆးၶႃႈ။ ယဝ်ႉၵေႃႈ တီႈဢၼ်လုၵ်ႉတီႈၸႄႈဝဵင်းမိူင်းယႆ ပၢႆႈမႃးယူႇတီႈၼႂ်းၸႄႈဝဵင်းမိူင်းၼွင်ၼၼ်ႉၵေႃႈ တိုၵ်ႉယူႇၼႂ်းၸႄႈဝဵင်းမိူင်းၼွင်ယူႇ ဢမ်ႇပႆႇၶၢႆႉၵႂႃႇတၢင်းလႂ်ထႅင်ႈ။ ဢၼ်ၼႆႉပွင်ႇဝႃႈ ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ တေပဵၼ်ၸုမ်းၶူဝ်းၶဵဝ် SSPP လႄႈ ၸုမ်း UWSA မႅင်ႇၵၼ်ၵိၼ်ငိုၼ်းၵႃႈႁူမ်ႇလူမ်ႈ ၸုမ်းၵျႃႇၽႅၼ်ႉၼၼ်ႉ။ ၸုမ်းၵျႃႇၽႅၼ်ႉၼႆႉ ႁဵတ်းမိူၵ်ႈတေႃႇၵူၼ်းတၢင်ႇၸၢဝ်းၶိူဝ်းသေဢမ်ႇၵႃး ဢၼ်ပဵၼ်ၸၢဝ်းၶိူဝ်းၶႄႇၼၼ်ႉ ၶဝ်တေမိူၵ်ႈႁႅင်းတေႃႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉလႂ်ဢမ်ႇဢဝ်ငိုၼ်းမႃးထႆႇတူဝ်ႁိုဝ် ဢမ်ႇၼၼ် ၵေႃႉလႂ်ပဵၼ်ၼၢင်းယိင်းႁၢင်ႈလီၵေႃႈ တေၶၢႆၶဝ်ႈၵႂႃႇပဵၼ် မိူၼ်ၸိူင်ႉၼင်ႇဝႃႈ ဢဝ်ၶၢႆတူဝ်ၶဝ်ႈၵႂႃႇပဵၼ်ၼၢင်းမႄႈမွၵ်ႇယႃႈႁိုဝ် ဢမ်ႇၼၼ် ၵူၼ်းၵႃႉၶၢႆၵူၼ်းၸိူဝ်းၼႆႉ SSPP တိုၼ်းႁူႉႁၼ် လႄႈ UWSA ၵေႃႈ တိုၼ်းႁူႉႁၼ် ၸႅင်ႈလႅင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဵတ်းသင်လႄႈ ၼႂ်းၸုမ်းၶႄႇၶဝ်သမ်ႉ ၸႂ်ႉဝႃႉ UWSA ၸႂ်ႉမၢၼ်ႈၼႃႈၵမ်ႇ လႄႈ ၸုမ်း SSPP လႃႇၼႆ ၵမ်းၼႆႉ ဢၼ်ႁၵ်းလင်ၶႄႇၼၼ်ႉသမ်ႉ တေပဵၼ်ၸုမ်းဝႃႉ UWSA လႄႈ SSPP လႄႈ မၢၼ်ႈၼႃႈၵမ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸွမ်း လွင်ႈပဵၼ်တႄႉမီးတႄႉၼၼ်ႉၼႆ ၼႂ်းၸုမ်းၵျႃႇၽႅၼ်ႉၼႆႉ မၼ်းမီးတီႈလႂ် မၼ်းမီးဢီႈသင် လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ဢၼ်ၼၼ်ႉဢၼ်ၼႆႉ ပဵၼ်ၼၼ်ပဵၼ်ၼႆ ပေႃးၼႆၸိုင် ႁဝ်းၶႃႈပီႈၼွင်ႉၵူၼ်းမိူင်း လီလႆႈတူၺ်းႁၼ် တႄႉတႄႉဝႃႈဝႃႈၶႃႈ လွင်ႈၼႆႉၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈလွင်ႈၼိုင်ႈၶႃႈ။ ၶႃႈႁဝ်းလႆႈႁၼ် ဢၼ်ၼႆႉ ၶႃႈႁဝ်းပဵၼ်ဢၼ်ၼွင်ႇတႃႉမႆႈၸႂ်ၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းၵေႃႈ တေဢမ်ႇဢိူၺ်ႇၼၢမ်းၸိုဝ်ႈမၼ်းၶႃႈ။ ၵူၺ်းၵႃႈဝႃႈ ပဵၼ်ၽူႈႁွင်ႉၵႂၢမ်း ဢၼ်သမၵ်ႉလဵၼ်ႈ လႄႈ မီးၸိုဝ်ႈသဵင်ဢိတ်းဢွတ်း ယူႇဝႆႉပွတ်းတၢင်းၵဵင်းမႆႇလႄႈ လႆႈၶဝ်ႈထိုင်တၢတ်ႇႁၢႆးပႃလႄႈ လႆႈၵႂႃႇပေႃႉပုင်ႇၶႆႇႁၢင်ႈၸွမ်း ၸုမ်းသိုၵ်းၶူဝ်းၶဵဝ်ၼၼ်ႉ ၵဝ်ၶႃႈႁၼ်ထိုင်ဝႃႈ ဢသၢၵ်ႈသၢႆၸႂ်မၼ်းၼၼ်ႉ ယူႇၼိူဝ်သဵၼ်ႈၼူၼ်းၵုၺ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ဢသၢၵ်ႈမၼ်းလႆႈယူႇၼိူဝ်သဵၼ်ႈလူတ်ႉၵုၺ်ၼၼ်ႉ ၸိူင်ႉႁိုဝ်လႃႇၼႆ ၶႃႈႁဝ်းတေလၢတ်ႈၼႄၶႃႈၼႃႈ။ ၼိုင်ႈ ၼႂ်းဝၼ်းမိူဝ်ႈၼႆႉ မၼ်းမိူဝ်းလႄႇပွတ်းႁွင်ႇလႆႈ ၵူၺ်းၵႃႈ ဢၼ်မၼ်းၶိုၼ်ႈႁွတ်ႈပၢင် ပွႆးဝၼ်းၸိူဝ်ႉၸၢတ်ႈလႄႈ ပဵၼ်ၵူၼ်းႁွင်ႉၵႂၢမ်း ၼိူဝ်ၶူင်ႇၼၼ်ႉ ပေႃးၼႆၸိုင် SSPP ၶူဝ်းၶဵဝ်ၶဝ် ဢမ်ႇၵျိူၵ်ႈ ဢမ်ႇၼႃႇလူဝ်ႇ။ ၵူၺ်းၵႃႈ မၼ်းတိုၵ်ႉႁၼ်ဝႃႈ မၼ်းၸဝ်ႈၵတ်ႉၶႅၼ်ႇလႄႈ လႅၼ်ႈႁႃပွတ်းႁွင်ႇ ၵႂႃႇပေႃႉပုင်ႇၸွမ်းၶူဝ်းၶဵဝ် ပဵၼ်ၵူၼ်းဢၼ်ႁတ်းႁၢၼ်လႄႈ ငၢၼ်ၵေႃႉၼိုင်ႈၼႆ မၼ်းၵေႃႈၸႂ်ၶွင်မၼ်းယူႇ။ ၵူၺ်းၵႃႈ ဢၼ်တေလႆႈႁပ်ႉတၢင်းသႄႉၼႄးၼႆႉ တေတူၵ်းမႃးတီႈ RCSS ၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပေႃးပီႈၼွင်ႉႁဝ်းၶဝ် ပႆႇပွင်ႇၸႂ်ၼႆ ၵမ်းၶႃႈတေမႃးလၢတ်ႈၼႄဝႃႈ RCSS ၼႆႉ တေလႆႈႁပ်ႉတၢင်းတူၵ်းၼႄးၸိူင်ႉႁိုဝ်လႃႇ။ ဢၢႆႈၵေႃႉၼႆႉၼႆႉ ဢသၢၵ်ႈမၼ်းၼၼ်ႉ ၽႅၼ်ဝႆႉၼိူဝ်သဵၼ်ႈလၢႆးၼူၼ်းၵုၺ်ၵူၺ်းၶႃႈ။ ၵွပ်ႈသင်လႃႇၼႆ ၽၢႆႇပုၼ်ႉၼႆႉ ဢၼ်တေၵဵပ်းပႅတ်ႈ ဢသၢၵ်ႈသၢႆၸႂ်မၼ်းႁေ ၵမ်းၼႆႉ တေဢဝ်လွင်ႈတၢင်းၽိတ်းၼႆႉ မႃးပူဝ်ႉသႂ်ႇၸုမ်း RCSS ၸိူင်ႉႁိုဝ်ၼႆၶႃႈ။ ၼိုင်ႈ ၵူၼ်းၵေႃႉၼႆႉ မႃးလႄႇ မႃးဢႅဝ်ႇယဵမ်ႈႁဝ်းသေ မႃးပေႃႉပုင်ႇၵိုၵ်းႁဝ်း ၸုမ်း RCSS ဢမ်ႇၵျိူၵ်ႈလႄႈ တူၺ်းလႄႈ ၵမ်းၼႆႉ ၶဝ်ႁႅမ်တၢႆပႅတ်ႈယဝ်ႉၼႆ ဢၼ်ၼႆႉၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းၼွင်တႃႉ ၼႂ်းၸုမ်း RCSS တေလႆႈလွင်ႈၵၢဝ်ႇ သႄႉၼႄးထႅင်ႈၵမ်းၼိုင်ႈ ပႂ်ႉတူၺ်းၶႃႈ ဢမ်ႇႁိုင်။ ဢၼ်ၼႆႉ လႆႈဝႃႈ ၵဝ်ၶႃႈ တေၶျွတ်ႈဢဝ်ဢသၢၵ်ႈမၼ်းၵေႃႈဝႃႈလႆႈ။ ပေႃးဝႃႈ ဢမ်ႇၶျွတ်ႈဢဝ်ဢသၢၵ်ႈမၼ်းလႆႈၼႆၵေႃႈ ပဵၼ်ၼႂ်းၸုမ်းၶူဝ်းၶဵဝ်ၵေႃႉယိုဝ်းတၢႆလႄႈ တေဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇၸုမ်း RCSS ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵေႃႈ ၼႂ်းၽူႈၵၢၼ်ပၢၵ်ႇၶဝ် လၢတ်ႈၵမ်းသိုဝ်ႈဝႃႈ ၵူၼ်းၵေႃႉလႂ်ၵေႃႈယဝ်ႉ ဢၼ်ယူႇၼႂ်းၼႃႈတီႈ RCSS ႁေ မႃးၼႂ်းၼႃႈတီႈႁဝ်းၼၼ်ႉ ၶဝ်တိုၼ်းတေဢမ်ႇမႃးလီ လႄႈ ဢၼ်ၵူၼ်းမႃးပဵၼ်ၸႂ်ႁဝ်းႁေ ယူႇၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ RCSS ၵေႃႈ တိုၼ်းတေဢမ်ႇပွႆႇဝႆႉၼႆ ဢၢႆႈၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ် လၢတ်ႈတၢင်ႇဝႆႉၵမ်းသိုဝ်ႈၶႃႈ။ ၸွင်ႇၸႂ်ႈၶႃႈႁိုဝ်။ ဢၼ်ၼႆႉ ၶႃႈႁဝ်းၽၢၵ်ႇဝႆႉဢွၼ်တၢင်းၶႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ လွင်ႈတၢင်းမၼ်းပႆႇပဵၼ်မႃး။ ၵူၺ်းၵႃႈ ဢမ်ႇႁိုင်ဢမ်ႇၼၢၼ်းၼႆႉ ႁဵတ်းႁိုဝ်ၵေႃႈ တိုၼ်းပဵၼ်မႃးၼႄႉၼွၼ်းၶႃႈၼႃႈ။ ၵွပ်ႈၼၼ်လႄႈ မၼ်းယုမ်ႇတူဝ်မၼ်းၸိူင်ႉႁိုဝ်လႃႇၼႆ ဢၼ်မၼ်းယုမ်ႇတူဝ်မၼ်းၼႆႉ ပဵၼ်ၵူၼ်းၵတ်ႉၶႅၼ်ႇယူႇ။ ၵူၺ်းၵႃႈ ဢၼ်ပိူၼ်ႈတေတႅၼ်ႇႁူဝ်မၼ်းၼၼ်ႉတႄႉ ဢမ်ႇၸႂ်ႈၸုမ်း RCSS တေပဵၼ်ၸုမ်းၶူဝ်းၶဵဝ်ၵမ်းသိုဝ်ႈၶႃႈ။ ဢၼ်ၼႆႉၶႃႈၼႃႈ ၶႃႈႁဝ်းတေလၢတ်ႈၼႄ။ ပေႃးဝႃႈပဵၼ်မႃးၸိူင်ႉၼၼ်ယဝ်ႉၼႆ လွင်ႈတၢင်းသႄႉၼႄးၼႂ်းၸုမ်း RCSS ၼၼ်ႉ ထၢင်ႇဝႃႈ ၵူၼ်းမိူင်းၼႆႉ တေပဵၼ်ၸိူင်ႉႁိုဝ် ၵူၼ်းမိူင်းၼႆႉ တေၵႂႃႇၸိူင်ႉႁိုဝ် ၵူၼ်းမိူင်းၼႆႉ တေယုမ်ႇယမ်ၸိူင်ႉႁိုဝ်ၼႆၼၼ်ႉ ပႂ်ႉတူၺ်းထႅင်ႈ ၶၢဝ်းယၢမ်းဢမ်ႇႁိုင်ၼႆႉ ၶၢဝ်းယၢမ်းဢၼ်ဢမ်ႇႁိုင်ၼႆႉ တေလႆႈႁူႉၵၼ်ယူႇၶႃႈၼႃႈ။ သင်ဝႃႈၵူၼ်းၵေႃႉၼႆႉ တၢႆၵႂႃႇပေႃးၼႆၸိုင် ဢမ်ႇၸႂ်ႈၵူၼ်းၼႂ်းၸုမ်း RCSS ၵေႃႉဢဝ်တၢႆ ပဵၼ်ၵူၼ်းၼႂ်းၸုမ်းၶူဝ်းၶဵဝ် ၵေႃႉဢဝ်တၢႆၵမ်းသိုဝ်ႈၶႃႈ။ ၵဝ်ၶႃႈတေပႆႇလၢတ်ႈၸိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးၶၢဝ်ႇ လိူၼ်လႅင်းမိူင်းယႆ ၽူႈသိုပ်ႇသူင်ႇသႄႈ ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ၵူတ်ႇထတ်းၸႅတ်ႈၾူၼ်းၵူၼ်းမိူင်း ၵူၼ်းမိူင်းၸိူဝ်းၵႂႃႇတႃႈပႆတၢင်းလႄႈ တင်းၸွမ်းဝၢၼ်ႈၸွမ်းသူၼ် ၼႂ်းၸႄႈဝဵင်းမိူင်းၵိုင်။ ၽူႈသူင်ႇၶၢဝ်ႇ လိူၼ်လႅင်းမိူင်းယႆ ဝၼ်းထီႉ 6 4 လိူၼ် ပီ 2025 သၢႆသိုၵ်းငႃးသိုၵ်း ၸုမ်းၶူဝ်းၶဵဝ် SSPP ဝၢၼ်ႈႁႆး ဢွၵ်ႇပႂ်ႉၸွမ်းတၢင်းလႄႈ ယူႇမူၵ်းယုမ်းမူၵ်းယွမ်ႇသေ ယူႇဝႆႉၼိူဝ်သၢႆသဵၼ်ႈတၢင်းၵူၼ်းၵႂႃႇမႃးလႄႈ ၵႂႃႇႁႃႁဵတ်းၵၢၼ် ပေႃးဢမ်ႇႁူႉပဵၼ်လႆႈယုမ်းယဝ်ႉဝႃႈၼႆ။ သၢႆသိုၵ်းငႃးသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ဢၼ်ဢွၵ်ႇပႂ်ႉၼိူဝ်သဵၼ်ႈတၢင်းလႄႈ ၸွမ်းယုမ်းၸွမ်းယွမ်ႇၸိူဝ်းၼၼ်ႉ ၼႃႈၵမ်ႇၼႃႈလမ်သေ ပႂ်ႉၸႅတ်ႈပႂ်ႉထၢမ် ၸႅတ်ႈၾူၼ်းၸႅတ်ႈလူတ်ႉၶိူင်ႈ သွၵ်ႈၸွမ်းထူင် ၸွမ်းထွင်ႇ ၸဵမ်ၸိူဝ်းၵူၼ်းၼုင်ႈၵူၼ် တၢင်းၼႂ်းတၢင်းၼွၵ်ႈ ပေႃးဢမ်ႇၵိုတ်းလိူဝ်သေဢိတ်းၼႆယူႇယဝ်ႉ။ မၢင်ၵေႃႉသမ်ႉပဵၼ်သၢဝ် ပဵၼ်ၽူႈယိင်းသေ ဢမ်ႇၶႂ်ႈပၼ်ၸႅတ်ႈမူတ်း ဢမ်ႇၶႂ်ႈပၼ်ၸႅတ်ႈမူတ်းလႄႈ သိုၵ်းၶူဝ်းၶဵဝ် ၸိူဝ်းၼႃႈၵမ်ႇၼႃႈလမ်ၸိူဝ်းၼၼ်ႉ ယင်းဢဝ်ပၢႆၵွင်ႈၶဝ် သေႇၸွမ်း ၶူၼ်ႁူဝ် သိူဝ်ႈၶူဝ်း ၼုင်ႈပႃးထႅင်ႈယူႇၼႆယဝ်ႉ။ ၵွပ်ႈသင် သၢႆသိုၵ်းငႃးသိုၵ်းၶူဝ်းၶဵဝ် ဝၢၼ်ႈႁႆးၶဝ် သိူၵ်ႈသမ်ႇတေႃႇၵူၼ်းမိူင်း လိူင်ႇၸိူင်းလႄႈ ၸိူဝ်ႉလိူဝ်ႇၸႃႇလႃႇ ၸိူဝ်ႉလိူဝ်ႇၸႃႇလႃႇ ပေႃးတၢၼ်ႇၼႆႉ သိုၵ်းၶူဝ်းၶဵဝ် ဝၢၼ်ႈႁႆးၼႆႉ ဢမ်ႇမီးလုၵ်ႈမေး ပီႈၼၢင်း ၼွင်ႉယိင်း ပေႃႈမႄႈႁႃႉၼႆ ၶႂ်ႈယွၼ်းထၢမ်တႄႉယဝ်ႉဝႃႈၼႆ ၵူၼ်းထုၵ်ႇၺႃး ၸႅတ်ႈၽူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပေႃးၶဝ်ၸႅတ်ႈၺႃး တၢင်းၵိၼ်တၢင်းယမ်ႉၵေႃႈ ဢဝ်ၵိၼ်ပႅတ်ႈသေ မၢင်ၸိူဝ်းၵႂႃႇသိုဝ်ႉ တႃႇလုၵ်ႈတႃႇလၢင်း တႃႇၼႃႈႁိူၼ်းသေ ၽိူဝ်ႇမႃးၺႃး သိုၵ်းၶူဝ်းၶဵဝ် သၢႆငႃးသိုၵ်းဝၢၼ်ႈႁႆးၼႆ ဢဝ်လၢႆပႅတ်ႈသေယဝ်ႉၵေႃႈမီး။ ပဵၼ်ၸိူင်ႉႁိုဝ် လွင်ႈတၢင်းမိူၵ်ႈ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလၢႆ ၸုမ်းၶူဝ်းၶဵဝ်ၼႆႉ ၸွင်ႇမၼ်းပႃးတႅၵ်ႇလႅင်းၶႃႈႁိုဝ်။ ဢၢႆႈလွႆၶေႃ ၽၢၵ်ႇၼႄမႂ်းဢိတ်းၼိုင်ႈ လၢတ်ႈၼႄလွင်ႈမၢၼ်ႇမႅၼ်ႈဢိတ်းၼိုင်ႈၼႃႈ။ ပေႃးမႂ်းဢမ်ႇလၢတ်ႈၼႄလွင်ႈမၢၼ်ႇမႅၼ်ႈၼႆ ပွၵ်ႈၼႆႉၼၼ်ႉ ပိူၼ်ႈဢဝ်တိၼ်မႂ်းပႆလႆႈၵူၺ်း၊ ပၢတ်ႈၼႃႈမႃး ဢွၵ်းဢေႃမႂ်း ဝၢၵ်ႇဝိုဝ်ၼႄႉ ၵဝ်တေလၢတ်ႈၼႄမႂ်းႁေ လွင်ႈထုၵ်ႇမႅၼ်ႈၼၼ်ႉ လၢတ်ႈပၼ်ၽွင်ႈၼႃႈ။ သၢႆသိုၵ်းငႃးသိုၵ်း ၸုမ်းၶူဝ်းၶဵဝ်ဝၢၼ်ႈႁႆး ဢၼ်ပႂ်ႉၸွမ်းတၢင်းလႄႈ ယုမ်ႇၼၼ်ႉတႄႉ ပဵၼ်ၸိူဝ်းဝၢၼ်ႈၼွင်ဢုၼ်ႇ ဝၢၼ်ႈမိူင်းၶုၼ် ဝၢၼ်ႈလူင် ဝၢၼ်ႈၵုင်းၶမ်း ဝၢၼ်ႈႁူၺ်ႈ ဝၢၼ်ႈၼႃးတီး ဝၢၼ်ႈၵုင်းၶႄႇ ဝၢၼ်ႈၸွၵ်ႉ ဝၢၼ်ႈၸွၵ်ႉ ၸိူဝ်းၼႆႉယဝ်ႉ။ လွင်ႈဢၼ်သၢႆငႃးသိုၵ်း ၸုမ်းၶူဝ်းၶဵဝ်ဝၢၼ်ႈႁႆး SSPP ပႂ်ႉၸႅတ်ႈၽူင်း ၸႅတ်ႈၵႃး ၸႅတ်ႈလူတ်ႉၶိူင်ႈ ၸႅတ်ႈထူင် ၸႅတ်ႈထွင်း ၸိူဝ်းၼႆႉ ၵွပ်ႈသင် ၽူႈပွႆႇၶၢဝ်ႇ ၸဝ်ႈသူႉလူမ်းလူင် ဢၢႆႈလွႆၶေႃ ဢမ်ႇဢွၵ်ႇလၢတ်ႈထႅင်ႈလႃႇ။ မိူဝ်ႈၼႆႉ ဢမ်ႇၼၼ် ပေႃးပဵၼ်ၶၢဝ်ႇသၢႆငႃးသိုၵ်း ၸုမ်းၶူဝ်းၶဵဝ် SSPP ဝၢၼ်ႈႁႆးၼႆႉ ဢဝ်ႁၢႆလၢႆပႅတ်ႈယဝ်ႉႁိုဝ်။ တႃႇလၢတ်ႈတေႃႇၼႄ တႃႇလၢတ်ႈတႃႇၼႄ ၶူဝ်းလၢႆးလႄႈ ၵူၼ်းမိူင်းထႆးၼႆႉ ၸဝ်ႈသူႉလူမ်းလူင် ၼႂ်းၸုမ်းၶူဝ်းၶဵဝ် တိူမ်းပၼ်ငိုၼ်းလိူၼ်မၼ်းဝႆႉ ယူႇဝႃႈ ပဵၼ်သင်လႄႈ ၸဝ်ႈသူႉလူမ်းလူင် ပၼ်မၼ်းၸႂ်ႉမၼ်းလၢတ်ႈ လွင်ႈဢမ်ႇသိုဝ်ႈဢမ်ႇၸႂ်ႈ ယူႇတိၵ်းတိၵ်း။ ၸၼ်ႉထၢၼ်ႈ ၵၢၼ်သိုၵ်း ၸဝ်ႈသူႉလူမ်းလူင်ၼႆႉ ၸၼ်ႉတႅမ်ႇပေႃးတၢၼ်ႇၼႆႉ ၵူၼ်းမိူင်းလႄႈ ၽူႈလူၶၢဝ်ႇ ထွမ်ႇၶၢဝ်ႇ ဢၢမ်းတႄႉတႄႉယဝ်ႉ။ သူင်ႇၶၢဝ်ႇ လိူၼ်လႅင်းမိူင်းယႆ ၶၢဝ်ႇပိူင်ပဵၼ်ၶိုတ်းတၼ်း ၽၢႆႇသၢႆလူမ်းမုၵ်ႉၸုမ်း SSPP ၶူဝ်းၶဵဝ် ၼႃႈတီႈဝဵင်းမိူင်းၵိုင် ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉ ၽူႈႁၵ်ႉၸိူဝ်ႉၸၢတ်ႈ လႄႈ ၵႂၢမ်းလၢတ်ႈဢၼ်တီႈ ႁဵတ်းႁႂ်ႈၵူၼ်းမိူင်းပွင်ႇၸႂ် ႁဵတ်းႁႂ်ႈၵူၼ်းမိူင်းႁူႉႁၼ် လွင်ႈတႅၵ်ႇလႅင်းၼၼ်ႉ ပွင်ႇဝႃႈၸိူင်ႉႁိုဝ်။ ပွင်ႇဝႃႈ ၵူၼ်းထတ်းသၢင်ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉၵေႃႈ တိုၵ်ႉမီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ်ယူႇ။ ဢၼ်ၼႆႉပွင်ႇဝႃႈ ႁဝ်းၶႃႈၼၼ်ႉ တိုၵ်ႉပႆမႅၼ်ႈၸွမ်းတၢင်း ဢၼ်ပဵၼ်တႄႉမီးတႄႉယူႇၼၼ်ႉၶႃႈၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽူႈၽၢႆႇၶၢဝ်ႇ လွၵ်းလၢႆးဢၼ်ပႅတ်ႉလႅၼ်ၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယႃႇ ပေႃးတိုၵ်ႉဝႃႈပဵၼ်ၵူၼ်းၸိူဝ်ႉၸၢတ်ႈတႆးယူႇ ပေႃးၼႆၸိုင် ႁႂ်ႈႁၵ်ႉလွင်ႈမႅတ်ႉတႃႇ လႄႈ ၽဵင်ႇပဵင်းဝႆႉၼိုင်ႈ ယႃႇပေဝႆႉ ၶူဝ်းၶဵဝ်ၶူဝ်းလၢႆး။ ပေႃးၵေႃႉၸၢႆးတႄႉ တပ်ႉသိုၵ်းၼင်ႇၵၼ် တူပ်ႇၵၼ် ယႃႇပေဢဝ်ၸိူဝ်ႉၶိူဝ်းပီႈၼွင်ႉ ၶဝ်ႈမႃးၵဵဝ်ႇၶွင်ႈၸွမ်းသင်ၼႆ ဢၼ်ၼႆႉ ၵေႃႉၸၢႆးၸႅတ်ႈၸၢင်ႈၶႃႈ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ် သမ်ႉပဵၼ်ဢၢႆႈၽူႈမႄႈ ဢမ်ႇပေႉမေႃႈပေႃႉၵၢၵ်ႇ ဢမ်ႇပေႉသၢၵ်ႈပေႃႉၶူၵ်ႉ။ ၼႂ်းဝၼ်းမိူဝ်ႈၼႆႉ လီဢဝ်သိၼ်ႈတူင်ႇပူၵ်ႉႁူဝ်ႁေ ၵၢၼ်ၶဝ်ႈႁူးၵႂႃႇလွႆးလွႆးယဝ်ႉယူဝ်ႉ။ ၸဝ်ႈသိုၵ်းလူင်ႁဝ်းၶႃႈ ၵူၼ်းသိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼႆႉ ၶႃႈႁဝ်းယွၼ်းသူးႁႂ်ႈပဵၼ်ၼၼ်ၼၼ်ၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ဢိတ်းဢွၼ်ႇဢွတ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ သိုၵ်း TNLA ၸတ်းႁဵတ်းပၢင်ၵုမ် တႃႇတေႁေႃႈလိုပ်ႈ သိုၵ်းတႆး SSPP ၶူဝ်းၶဵဝ် လႄႈ သိုၵ်းၶၢင် KIA ဢွၵ်ႇၼႂ်းၸႄႈတွၼ်ႈမိူင်းမိတ်ႈ ဝၼ်းထီႉ 7၊ 4 လိူၼ် ပီ 2025 ၶိုၼ်းလိူၼ်ၼႆႉၶႃႈၼေႃႈ။ သိုၵ်းၶၢဝ်ႇ သိုၵ်းၶၢင် KSSM ဢွၵ်ႇဝႆႉဝႃႈ သိုၵ်းပလွင် TNLA ၸတ်းႁဵတ်းပၢင်ၵုမ်ၵၼ် တႃႇတေႁေႃႈလိုပ်ႈ ပႅၵ်ႇတပ်ႉပၢင်သဝ်း တပ်ႉသိုၵ်းတႆး SSPP ၶူဝ်းၶဵဝ် လႄႈ သိုၵ်းၶၢင် KIA တင်းမူတ်း ဢွၵ်ႇၼႂ်းပိုၼ်ႉတီႈ ၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဝႃႈၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လုၵ်ႈၸုမ်း PDF ဢၼ်ပႃးတႂ်ႈသိုၵ်းၶၢင် KIA ၼႂ်းပိုၼ်ႉတီႈမိူင်းမိတ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းလိူၼ်ထီႉ 4 ဝၼ်းထီႉ 5 ၼႆႉ လႆႈႁူႉမႃးဝႃႈ တပ်ႉၸုမ်းသၢမ် သိုၵ်းလွႆ TNLA ၶဝ် လႆႈၸတ်းႁဵတ်းပၢင်ဢုပ်ႇၵုမ်ၵၼ်ၼႆဢေႃႈ။ ဢၼ်ၶဝ်လႆႈဢုပ်ႇဢူဝ်းၵၼ်ၵႂႃႇၼႆႉတႄႉၵေႃႈ ပဵၼ်လွင်ႈတၢင်း တႃႇတေၸႂ်ႉႁႅင်းသိုၵ်း တႃႇတေၸႂ်ႉႁႅင်းသိုၵ်း လိုပ်ႈသိုၵ်းတႆးၶူဝ်းၶဵဝ် SSPP လႄႈ သိုၵ်းၶၢင် KIA ထွၼ်ၶၢႆႉတပ်ႉပၢင်သဝ်း တင်းမူတ်း ဢွၵ်ႇၵႂႃႇၼႂ်းၸႄႈဝဵင်းမိူင်းမိတ်ႈၼႆ။ ၶဝ်လႆႈဢုပ်ႇၵၼ်လွင်ႈၼႆႉ ပဵၼ်ပိူင်လူင်မၼ်းၼႆဢေႃႈ။ လွင်ႈၼႆႉ ၶႃႈလႆႈႁူႉၸွမ်း လုၵ်ႈၸုမ်းပႃးတႂ်ႈသိုၵ်း TNLA ၵေႃႉၼိုင်ႈ လၢတ်ႈၼႄဢေႃႈ။ လၢတ်ႈၼႄၼင်ႇၼႆၶႃႈ။ ၼွၵ်ႈသေၼႆႉၵေႃႈ လႆႈႁူႉထႅင်ႈ လွင်ႈတၢင်းတီႈၼႂ်းၼႃႈလိၼ် ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ၼွၵ်ႈသေၸုမ်းသိုၵ်းၶဝ်ယဝ်ႉ ၶဝ်တေဢမ်ႇပၼ်ၶႂၢင်ႉ ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တၢင်ႇမူႇတၢင်ႇၸုမ်း တၢင်ႇမူႇတၢင်ႇၸုမ်း တူင်ႉၼိုင်ယူႇသဝ်း ႁူမ်ႈၵၼ်တင်းၶဝ်ယဝ်ႉသေဢိတ်းၼႆ ၵူၼ်းမိူင်းမိတ်ႈၵေႃႉၼိုင်ႈ ပၼ်ၶၢဝ်ႇမႃးၼင်ႇၼႆ။ ၸဝ်ႈႁၢၼ်ဢၼ်ႁဵတ်း CDM ဢၼ်သၢၼ်ၶတ်းသိုၵ်းမၢၼ်ႈၵေႃႉၼိုင်ႈ လၢတ်ႈၼႄဝႃႈ ပၼ်ႁႃၼႃႈလိၼ်ၼႂ်းၵႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ်ၼင်ႇၵၼ်ၼႆႉ ၽူႈၵဵဝ်ႇၶွင်ႈၸၼ်ႉပႃႈၼိူဝ် ၵူႈၸၼ်ႉၸၼ်ႉ ၵူႈၸၼ်ႉထၢၼ်ႈၶဝ် ထုၵ်ႇလီႁူပ်ႉထူပ်း ဢုပ်ႇဢူဝ်းၵၼ်ဝႆးဝႆးယဝ်ႉ။ ပေႃးဢမ်ႇၼၼ် ၼႂ်းၵႄႈၸုမ်းဢူၺ်းလီ EAOs ၶဝ်ၼင်ႇၵၼ် တေၸၢင်ႈမီးပၼ်ႁႃပၢင်တိုၵ်းၵၼ် ၵိူတ်ႇၶိုၼ်ႈမႃးလႆႈသေ မႅၼ်ႈၸႂ်သိုၵ်းမၢၼ်ႈၶဝ်ၵူၺ်းယဝ်ႉ။ လွင်ႈၼႆႉ လၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၢႆးသေ ၶၢဝ်ႇတပ်ႉသိုၵ်းၵူဝ်းၵၢင်ႉ MNDAA တေထွႆဢွၵ်ႇလႃႈသဵဝ်ႈၵႂႃႇယဝ်ႉၼၼ်ႉ မိူဝ်ႈၼႂ်းလိူၼ်ထီႉ 4 ဝၼ်းထီႉ 3 ၼႂ်းတွၼ်ႈယၢမ်းၵၢင်ၼႂ်ၼၼ်ႉ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းသေ ထူဝ်းၶဝ်ႈၸူးသိုၵ်းပလွင် TNLA ဢၼ်ပၵ်းဝႆႉ မီးႁိမ်းဝၢၼ်ႈဢီႇၼၢႆး ဢၼ်မီးၼိူဝ်သဵၼ်ႈတၢင်းလႃႈသဵဝ်ႈ ၼမ်ႉတူႈၼၼ်ႉသေ တင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆ လႆႈႁၼ်ၶၢဝ်ႇ KSSM ဢွၵ်ႇဝႆႉ မီးၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 26၊ 3 လိူၼ် ပီ 2025 ယၢမ်းတၢမ်းၶမ်ႈၼၼ်ႉ ၵွပ်ႈပိူဝ်ႈသိုၵ်းလွႆ TNLA ပိၵ်ႉဢိုတ်းသဵၼ်ႈတၢင်း ဢမ်ႇပၼ်သၢႆၵႃးတပ်ႉသိုၵ်းတႆး SSPP ၶူဝ်းၶဵဝ် ဢၼ်တေလုၵ်ႉတီႈဝၢၼ်ႈၼမ်ႉဢုမ် တေဢၢၼ်းဢွၵ်ႇၵႂႃႇတၢင်း 105 လၵ်း ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ လတ်းၽၢၼ်ႇၵဵတ်ႉလၢၼ်ႇၶဝ် ဢၼ်ဢွၵ်ႇၼမ်ႉဢုမ်ၵႂႃႇ လႆႈႁူႉၼင်ႇၼႆ။ ၼွၵ်ႈသေၼႆႉဢမ်ႇၵႃး ၼႂ်းဝၼ်းထီႉ 23၊ 3 လိူၼ် ပီ 2025 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းပလွင် TNLA ဢဝ်ႁႅင်းသိုၵ်းသေ တဵၵ်းႁႂ်ႈ တပ်ႉသိုၵ်းတႆး SSPP ၶူဝ်းၶဵဝ် ၶၢႆႉထွၼ်တပ်ႉဢွၵ်ႇတီႈၼႂ်းၸႄႈဝဵင်းမိူင်းမိတ်ႈၼႆလႄႈ ထိုင်တီႈတၢင်းၽၢႆႇတပ်ႉသိုၵ်းၶူဝ်းၶဵဝ် SSPP လႆႈယိုဝ်းလွၵ်ႇငိုတ်ႈပၼ်ၽၢင်ႉၵႂႃႇၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈပႆႇမီးၽႂ်တူင်ႉၼိုင်သေတီႈၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ပႆႇမီးၽႂ်တူင်ႉၼိုင်လႆႈသေတီႈၶႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉဝႃႈ တေထွၼ်ဢွၵ်ႇၼႂ်းဝၼ်းထီႉ 21 တီႈတေထိုင်ၼႆႉၼႆၵေႃႈ ဢမ်ႇမီးၶႃႈၼႃႇ၊ ဢမ်ႇပႆႇပဵၼ်မႃးလႆႈၶႃႈ၊ ဢမ်ႇပႆႇပဵၼ်မႃး။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းဢၼ်တေႁဵတ်းလႆႈ ႁိုဝ်ဢမ်ႇႁဵတ်းလႆႈၼႆႉ သင်ဝႃႈ သိုၵ်းၵူဝ်းၵၢင်ႉထွၼ်ဢွၵ်ႇပႅတ်ႈ ၼႂ်းၸႄႈဝဵင်းလႃႈသဵဝ်ႈယဝ်ႉၼႆ ဝႃႉတေလႆႈပွတ်းၼိုင်ႈ၊ မၢၼ်ႈတေလႆႈပွတ်းၼိုင်ႈ၊ ၵူၺ်းၵႃႈ SSPP ၼႆႉ တေလႆႈယူႇပႃႈတႂ်ႈ ပႂ်ႉပၼ်ၵိၵ်ႉလၢၼ်ႇၶဝ်ၼၼ်ႉၵူၺ်း၊ ပဵၼ်တပ်ႉပႂ်ႉဢဝ်ႁူမ်ႇလူမ်ႈပၼ်ၶဝ်ၼၼ်ႉၵူၺ်း။ တႃႇဝႃႈ SSPP တေမီးဢႃႇၼႃႇမႃးၼၼ်ႉတႄႉ တိုၼ်းဢမ်ႇပဵၼ်လႆႈၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ တေလႆႈႁူႉၵၼ်တႅတ်ႈတႅတ်ႈတေႃးတေႃးယူႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်းၼႆႉၶႃႈၼေႃႈ။ သိုၵ်းလွႆ TNLA လႄႈ သိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တီႈၼွင်ၶဵဝ် ၽွင်းၵူၼ်းမိူင်းႁူမ်ႈတုမ် တိုၵ်ႉလႆႈႁပ်ႉၽွၼ်းတုမ်ႉယွၼ်ႈၽႅၼ်ႇလိၼ်ဝႆ ဢိင်ႇသၼ်ႇယူႇၼႆႉ သိုၵ်းမၢၼ်ႈယင်းတိုၵ်ႉသိုပ်ႇထူဝ်းသိုၵ်း ပဵၼ်ပၢင်တိုၵ်းၸူး သိုၵ်းၸၢဝ်းၶိူဝ်း လၢႆလၢႆပိုၼ်ႉတီႈလႄႈ ႁဵတ်းႁႂ်ႈၵူၼ်းမိူင်း လႆႈယၢပ်ႇၸႂ်ဝႆႉထႅင်ႈၽၢႆႇၼိုင်ႈ ၼႆယူႇယဝ်ႉ။ တီႈၼႂ်းႁၢင်လိူၼ်ထီႉ 3 ပီ 2025 ထိုင်ႁူဝ်လိူၼ်ထီႉ 4 ပီ 2025 ၼႆႉ ယွၼ်ႉၵူၼ်းမိူင်းထူပ်းၽေးသၽႃႇဝ ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇၶဝ် ပိုၼ်ၽၢဝ်ႇၵိုတ်းပၢင်တိုၵ်းၸူးၶဝ် ၸူဝ်ႈၶၢဝ်းၼႆသေ ဢၼ်ပဵၼ်ၽၢႆႇသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇဝႃႈ တေၵိုတ်းတိုၵ်း တႃႇၶၢဝ်းတၢင်း 20 ဝၼ်းပၢႆ ဝၼ်းထီႉ 2 ထိုင် 22၊ 4 လိူၼ် ပီ 2025 ဝႃႈၼႆသေတႃႉ ပၢင်တိုၵ်းတႄႉ ၶႂ်ႈဝႃႈ တိုၵ်ႉမီးယူႇၵူႈဝၼ်း။ မိူဝ်ႈၼႂ်းဝၼ်းထီႉ 5၊ 4 လိူၼ် ပီ 2025 ၼႆႉ ပီ 2025 ၼႆႉ သိုၵ်းမၢၼ်ႈလႄႈ သိုၵ်းလွႆ TNLA ႁူမ်ႈသိုၵ်းထၼု DPLA ၶဝ် တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်သေ ၽၢႆႇသိုၵ်းလွႆၶဝ် ပိုၼ်ၽၢဝ်ႇဝႃႈ ၼႂ်းပၢင်တိုၵ်းၼၼ်ႉ သိုၵ်းမၢၼ်ႈၸႂ်ႉပႃး မၢၵ်ႇမႅဝ်းမီးၵွင်ႉ ပွႆႇသႂ်ႇသိုၵ်းလွႆ TNLA ၶဝ် ၼႆယူႇယဝ်ႉ။ ၼႂ်းပၢင်တိုၵ်းၼႆႉ တေႃႇထိုင်မိူဝ်ႈဝႃး ၼႂ်းဝၼ်းထီႉ 6၊ 4 လိူၼ် ပီ 2025 ၼႆႉၵေႃႈ ယင်းပႆႇယဵၼ်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 5၊ 4 လိူၼ် ပီ 2025 ၼၼ်ႉၵူၺ်းၼင်ႇၵဝ်ႇ မႅၼ်ႈၶၢဝ်းယၢမ်း 10 မူင်းၵၢင်ၶိုၼ်း သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇဢၼ်မီးတၢင်းႁႅင်း 250 ပွင်ႇ သႂ်ႇတီႈဝၢၼ်ႈၼွင်လိၼ် ဝၢၼ်ႈၼမ်ႉသွင်ႁူး ၼႂ်းၸႄႈဝဵင်းၼွင်ၶဵဝ်သေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆမွၵ်ႈသီႇလင် ၼႆယူႇယဝ်ႉ။ ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းလွႆ TNLA ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 8 လိူၼ်ပၢႆယဝ်ႉသေ ၽၢႆႇသိုၵ်း TNLA သိမ်းလႆႈတပ်ႉပၢင်သဝ်း သိုၵ်းမၢၼ်ႈလၢႆတီႈ ၼႂ်းၶၢဝ်းတၢင်း 2 လိူၼ်ပၢႆမႃးၽၢႆႇၼႆႉ သိုၵ်းမၢၼ်ႈၶိုၼ်းႁႅၼ်းသိုၵ်း လေႃႇတိုၵ်းၶိုၼ်ႈ ႁၢဝ်ႈႁႅင်းသေ ဢမ်ႇၵႃး မီးလွင်ႈၸႂ်ႉတိုဝ်း ၶိူင်ႈမိၼ်တိုၵ်းလႄႈ တရူၼ်းၸိူဝ်းၼႆႉ တိူဝ်းၼမ်မႃးလႄႈ ၸင်ႇတိုၵ်းသိမ်းဢဝ်လႆႈၶိုၼ်း တပ်ႉပၢင်သဝ်းၶဝ် ဢၼ်သိုၵ်းလွႆ TNLA ၵုမ်းၵမ်ဝႆႉ လၢႆလၢႆတီႈၼၼ်ႉ ဢၢႆႈယူႇယဝ်ႉ။ ၼႂ်းၽွင်းယၢမ်း ဢၼ်ၵူၼ်းမိူင်းတႆး မိူင်းႁူမ်ႈတုမ် ထူပ်းၺႃးၽေးသၽႃႇဝ ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ လူႉတၢႆသုမ်းၸွမ်း ၼပ်ႉႁူဝ်ႁဵင်ၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၶဝ် သမ်ႉၵုမ်ႇပဵၼ်ပၢင်တိုၵ်း သိုၵ်းသိူဝ်ၵၼ် ဢမ်ႇထၢတ်ႇဢမ်ႇဝၢႆး ၼႂ်းမိူင်းတႆးပွတ်းႁွင်ႇ ပွတ်းၸၢၼ်းလႄႈ ၼႂ်းမိူင်းယၢင်း ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်း ယိင်ႈၶႅၼ်းယၢပ်ႇၽိုတ်ႇလိူဝ်ၼၼ်ႉ ၸုမ်းၵူၼ်းၸိူဝ်းဢၼ်တေႁႃၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆၼၼ်ႉၵေႃႈ ယွၼ်ႉပၢင်တိုၵ်းပႆႇယဵၼ်သေ ဢမ်ႇၸၢင်ႈၸွႆႈထႅမ်လႆႈ ၼင်ႇထၢင်ႇႁၢင်ႈလွတ်ႈလႅဝ်းၼႆယူႇယဝ်ႉ။ ဢၼ်ၼႆႉၵေႃႈ တႆးလွတ်ႈလႅဝ်းၼႆၶႃႈ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉ မၼ်းမီးၸႂ်ၵူၼ်းလႄႈ ၼႂ်းၸုမ်းသိုၵ်းၸၢဝ်းၶိူဝ်းၼၼ်ႉ ၼႂ်းၸုမ်းသိုၵ်းၸၢဝ်းၶိူဝ်းၼၼ်ႉ ၶႂ်ႈဝႃႈႁိုဝ်ၵေႃႈဝႃႈၶႃႈၼႃႇ ႁဵတ်းႁိုဝ်ၵေႃႈ တိုၼ်းဢဝ်ပေႉသိုၵ်းမၢၼ်ႈလႆႈ။ ပေႃးဝႃႈမၼ်းၵတ်ႉၶႅၼ်ႇတႄႉတႄႉၼႆႉ မၼ်းႁူမ်ႈမိုဝ်းၵၼ်သေ သၢမ်ၸုမ်းမိူင်းတႆးပွတ်းႁွင်ႇၼႆႉ ပေႃးဝႃႈပိူၼ်ႈဢၢၼ်းပွႆႇပၼ်တႄႉတႄႉၼႆႉ မၼ်းလႆႈၵႂႃႇယဝ်ႉၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈမၼ်းပဵၼ်လူင်ပွင်ၸိုင်ႈ ဢၼ်ၶဝ်ၵူဝ်ၼႆႉၼႆ ၶဝ်ၵူဝ်သင်လႃႇၼႆ ၶဝ်ဢမ်ႇၵူဝ်ၸုမ်းသိုၵ်းလႂ် ဢၼ်ၵတ်ႉၶႅၼ်ႇလႄႈ ယိုဝ်းၶဝ်ယူႇၼႂ်းဝၼ်းမိူဝ်ႈၼႆႉ။ ၶဝ်ၵူဝ်ဢၼ်ၽူႈလူင်ႉလႅၼ်ႇ ၵၢၼ်သိုၵ်းၵၢၼ်မိူင်းလႄႈ ၵူဝ်ၵၢၼ်ဢုပ်ႇလွင်ႈၼိူဝ်ၽိူၼ်ၼၼ်ႉ ၶဝ်ၵူဝ်သေပိူၼ်ႈ။ လွင်ႈၸႂ်ႉႁႅင်းသိုၵ်းၼၼ်ႉ ၶဝ်တိုၼ်းဢမ်ႇၵူဝ်ၸုမ်းသိုၵ်းဢၼ်လႂ်။ ၼင်ႇသိုၵ်းဝႃႉၵေႃႈ ဢမ်ႇႁဵတ်းႁႂ်ႈၶဝ်လႆႈလူး။ ၵွပ်ႈပိူဝ်ႈၶဝ်ပဵၼ်လူင်ပွင်ၸိုင်ႈ ၶဝ်ၸႂ်ႉဢႃႇၼႃႇၼႆၵေႃႈလႆႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၶဝ်ဢမ်ႇလႆႈၵျႃႉ ၶဝ်ဢမ်ႇလႆႈၶႅၼ်ႇ ၶဝ်တိုၵ်းလႆႈပေႉၵႂႃႇၸူဝ်ႈၵႅပ်ႉဝႆႉ။ ၵူၼ်းၶဝ်ဝႆႉဢိူဝ်ႈတၢႆ ၵူၼ်းၶဝ်ဝႆႉဢိူဝ်ႈသုမ်း ပီႈၼွင်ႉလွႆ ဢၼ်ၶဝ်ဢမ်ႇၶႂ်ႈပၼ်လုၵ်ႈၶဝ်ၵႂႃႇႁဵတ်းသိုၵ်းလွႆ TNLA ၼၼ်ႉၵေႃႈ မီးတင်းၼမ်။ ဢၼ်လႆႈၵႂႃႇတၢႆၼႂ်းၼႃႈသိုၵ်းၼၼ်ႉ တၢႆယွၼ်ႉသင်လႃႇ၊ တၢႆယွၼ်ႉၽူႈဢွၼ်ႁူဝ် ဢမ်ႇမီးတၢင်းၸဵၼ်းၸႃး၊ တၢႆယွၼ်ႉၽူႈဢွၼ်ႁူဝ် ဢမ်ႇမီးတၢင်းႁူႉ တၢင်းပွင်ႇၸႂ်ၼိူဝ်ၵူၼ်းမိူင်း။ ဢၼ်ၼႆႉ လႆႈႁၼ်တႅၵ်ႇလႅင်းၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။